23 7 လိူၼ် ပီ 2026 ၼႆႉၶႃႈၼေႃႈ။ မိူဝ်ႈၼႆႉၵေႃႈ မႃးႁူပ်ႉၺႃးၶႃႈ ၸၢႆးဝၼ်း တႆးႁူမ်ႈမႆႉမွင် ၶၢဝ်းယၢမ်းၵၢင်ၼႂ်ၸဝ်ႉ ထႅင်ႈဝၼ်းၼိုင်ႈၼႆႉၶႃႈၼေႃႈ။ ဢွၼ်တၢင်းသုတ်းၵေႃႈ ယွၼ်းၼပ်ႉယမ်ထိုင် သင်ႇၶၸဝ်ႈလႄႈ ပေႃႈထဝ်ႈမႄႈၵႄႇ ပေႃႈမႄႈပီႈၼွင်ႉ ၵူၼ်းမိူင်းတႆးႁဝ်းၶဝ် ၵူႈၸၢဝ်းၶိူဝ်း ၼႂ်းၽႅၼ်ႇလိၼ်သိုၵ်းတႆးႁဝ်းၶႃႈ တင်းမူတ်းတင်းသဵင်ႈၼႆႉၶႃႈၼေႃႈ။ ဢေႃႈၶႃႈ ၼႂ်းဝၼ်းမိူဝ်ႈၼႆႉၵေႃႈ ၶႃႈတေၵဵပ်းဢဝ်လၢႆႁူဝ်ၶေႃႈၶၢဝ်ႇသေ မႃးတေႃႉတႆႇၶႆႈၼႄပီႈၼွင်ႉၶဝ်ၵႂႃႇ။ ၼႂ်းဝၼ်းမိူဝ်ႈၼႆႉ ဢၼ်တီႈႁဝ်းၶႃႈ လူဝ်ႇလႆႈႁဵတ်း လူဝ်ႇလႆႈသၢင်ႈၼၼ်ႉၼႆႉၶႃႈၼေႃႈ။ ဢၼ်ႁဝ်းၶႃႈ လူဝ်ႇလႆႈႁဵတ်း လူဝ်ႇလႆႈသၢင်ႈၼၼ်ႉၼႆႉ ပေႃႈမႄႈပီႈၼွင်ႉၵူၼ်းမိူင်းလႄႈ သင်ႇၶ ၸုမ်းသင်ႇၶႁဝ်းၶဝ် ဢွၼ်ၵၼ်မုင်ႈမွင်းပႂ်ႉ ဢွၼ်ၵၼ်မုင်ႈမွင်း ဢွၼ်ၵၼ်ပႂ်ႉမုင်ႈမွင်း ႁႂ်ႈတပ်ႉသိုၵ်းႁဝ်းၽွမ်ႉၵၼ်၊ ဢွၼ်ၵၼ်မုင်ႈမွင်းဝႃႈ ၵူၼ်းလူင်ႁဝ်းၶႃႈ တေပွင်ႇၸႂ်။ ၼႂ်းဝၼ်းမိူဝ်ႈၼႆႉ ဢၼ်တီႈႁဝ်းၶႃႈ ၼွၼ်းၽၼ်ၵၢင်ဝၼ်း ဢၼ်ဝႃႈၼၼ်ႉ ပိူၼ်ႈဝႃႈ ၽၼ်ၵၢင်ဝၼ်းၼႆႉ မၼ်းၸဵဝ်းတိုၼ်ႇ ဢၼ်ဝႃႈၼၼ်ႉၵေႃႈ သမ်ႉတေဢမ်ႇၸႂ်ႈၵူၼ်းလူင်တႆးႁဝ်းၶႃႈၼႃႇ။ သမ်ႉတေဢမ်ႇၸႂ်ႈၵူၼ်းလူင်တႆးႁဝ်း။ ၵူၺ်းၵႃႈ ၽၼ်ၵၢင်ဝၼ်း ႁမ်ႉ တေၸဵဝ်းတိုၼ်ႇ ဢၼ်ဝႃႈၼၼ်ႉ ၵူၼ်းလူင်တႆးႁဝ်းၶႃႈ သမ်ႉၼွၼ်းၼူၵ်ႇပႅတ်ႈဢိတ်းၼိုင်ႈ ဢဝ်လိုမ်းတိုၼ်ႇပႅတ်ႈ။ တီႈဢၼ်ၶဝ်ၵႂႃႇၼွၼ်းၼၼ်ႉ သမ်ႉတေပဵၼ် တီႈတႂ်ႈတူၼ်ႈမွၵ်ႇၶီႈၽုင်း ဢၼ်ဝႃႈၼၼ်ႉၶႃႈၼႃႇၼေႃႈ။ မွၵ်ႇၶီႈၽုင်းၼႆႉ ပေႃးၶၢဝ်းမၼ်းၵီႈၼႆ ၵူၼ်းႁဝ်းတႃၼွၼ်းယႂ်ႇ။ ၵူၺ်းၵႃႈ ၵူၼ်းလူင်ၽူႈဢွၼ်ႁူဝ်တႆးႁဝ်းၶႃႈ မၢင်ၸုမ်းသမ်ႉၵႂႃႇၼွၼ်းတႂ်ႈႁူမ်ႈမွၵ်ႇၶီႈၽုင်း ထၢင်ႇဝႃႈမၼ်းၵတ်းယဵၼ် ၵူၺ်းၵႃႈ သမ်ႉပဵၼ်ၶဵၼ်ဢၼ်တေၼွၼ်းဢမ်ႇၶႂ်ႈတိုၼ်ႇသေပွၵ်ႈႁေ ပိူၼ်ႈပေႃးၵႂႃႇႁွတ်ႈတီႈလႂ်ယဝ်ႉၼႆ မၼ်းတိုၵ်ႉလပ်းယူႇၼၼ်ႉၶႃႈၼႃႇၼေႃႈ။ ၼႂ်းဝၼ်းမိူဝ်ႈၼႆႉ ဢၼ်ၵဝ်ၶႃႈတေဢွၵ်ႇမႃးလၢတ်ႈၼႆႉၵေႃႈ ဢမ်ႇၸႂ်ႈဝႃႈၵဝ်ၶႃႈ ၶႂ်ႈသႄႉ ၸုမ်းၼိုင်ႈယဝ်ႉ ယွင်ႈၸုမ်းၼိုင်ႈ ဢမ်ႇၸႂ်ႈ။ ၼႂ်းဝၼ်းမိူဝ်ႈၼႆႉ ပေႃးဢၼ်ၸုမ်းၼိုင်ႈဢမ်ႇႁဵတ်းလႆႈၵေႃႈ ပွႆႇထႅင်ႈၸုမ်းဢၼ်ႁဵတ်းလႆႈၼၼ်ႉ ဢၼ်ႁဵတ်းလႆႈၼၼ်ႉ ႁဵတ်းၶႃႈလႄႈ။ ပေႃးၸုမ်းဢၼ်ဢမ်ႇႁဵတ်းလႆႈၼၼ်ႉ သမ်ႉတေၵႅတ်ႇ သမ်ႉတေၶႂၢင် သမ်ႉတေပႂ်ႉ သမ်ႉတေပႂ်ႉ ၶတ်းၶႅင်ႈၶတ်းၶႃ ၸုမ်းဢၼ်ႁဵတ်းလႆႈၼၼ်ႉ သူႁဵတ်းပၼ်တႃႇပိူၼ်ႈႁႃႉ သူတေႁဵတ်းပၼ်တႃႇတႆး ဢၼ်ၼႆႉၶႃႈၼႃႇ။ သူတေႁဵတ်းပၼ်တႃႇပိူၼ်ႈႁႃႉ ႁဵတ်းပၼ်တႃႇတႆး။ ပေႃးသူႁဵတ်းပၼ်တႃႇတႆး ၼႂ်းဝၼ်းမိူဝ်ႈၼႆႉ သူႁဵတ်းမႃးၶၢဝ်းတၢင်း 50 60 ပီယဝ်ႉ ဢမ်ႇထိုင်လႂ် ဢမ်ႇမီး တိုဝ်ႉတၢင်းဢၼ်လႂ်တေလီသေပိူၼ်ႈ၊ ဢမ်ႇမီးတိုဝ်ႉတၢင်းဢၼ်လီဢၼ်လႂ် တေႁဵတ်းႁႂ်ႈတႆးႁဝ်းၶႃႈႁၼ်တီႈလႅင်း၊ ဢမ်ႇႁဵတ်းႁႂ်ႈတႆးႁဝ်းၶႃႈ လႆႈၵတ်းလႆႈယဵၼ်။ ၵူၺ်းၵႃႈ ဢၼ်သူဢုပ်ႉပိူင်ႇ ဢၼ်သူဝႃႈပဵၼ်တပ်ႉသိုၵ်းမႃးၶၢဝ်းတၢင်း ဢၼ်ဢႃႇသၢၵ်ႈယၢဝ်းၼၢၼ်း ႁိုင်သေပိူၼ်ႈၼၼ်ႉ ဢမ်ႇမီး ပေႃႈမႄႈပီႈၼွင်ႉၵူၼ်းမိူင်း တီႈလႂ်ပွတ်းလႂ် လႆႈယူႇသႃႇ လႆႈယူႇၵျေႃႇ လႆႈယူႇမူၼ်ႈမူၼ်ႈ ၵတ်းၵတ်းယဵၼ်ယဵၼ် ဢမ်ႇမီး။ ဢၼ်ၼႆႉ ၶႂ်ႈပွင်ႇဝႃႈ ၶႂ်ႈတုၵ်းယွၼ်းဝႃႈ ႁႂ်ႈသူၸဝ်ႈၵိုတ်းလိုဝ်ႈ လွင်ႈငိူဝ်ႈငႃႈ လွင်ႈဢိူၼ်ဢိူဝ်ႈ လွင်ႈသၢဝ်းၼၢဝ်း လွင်ႈဢဵၼ်ယၢဝ်း ၸႃႉၵႂႃႇၸိူဝ်းၼႆႉၶႃႈၼႃႇ။ ဢၼ်ၼႆႉၵေႃႈ ၶႃႈႁဝ်းၸၢႆးဝၼ်း ပဵၼ်ၵေႃႉသိုပ်ႇဢၢၼ်ႇဝႆႉၶႃႈၼႃႇ၊ ဢမ်ႇၸႂ်ႈၵေႃႉတႅမ်ႈတၢင်ႇၶႃႈ။ ၵွပ်ႈပိူဝ်ႈၼၼ်လႄႈ ဢၼ်တီႈသူၸဝ်ႈႁဵတ်းယူႇၼႂ်းဝၼ်းမိူဝ်ႈၼႆႉ ပိူင်ပဵၼ်လူင် ဢၼ်လမ်ႇလွင်ႈ ၼႂ်းမိူင်းတႆးပွတ်းႁွင်ႇ ဢၼ်သူတေယွင်ႇမႃး ၶဝ်ႈမႃးႁႄႉၵင်ႈ ၼႂ်းၼႃႈတီႈပွတ်းၵၢင် ၼင်ႇႁိုဝ် RCSS တေဢမ်ႇတူင်ႉၼိုင်ၵႂႃႇမႃးလႆႈၼၼ်ႉ သူတေထွႆလူင်းမႃးႁႃတၢႆသူႁႃႉ ၼႆၶႃႈဝႃႈၼေႃႈ။ ဢၼ်ၼႆႉၵေႃႈ တေပဵၼ်ၵေႃႉဢၼ်ၸဵပ်းၸႂ် သူတေထွႆလူင်းမႃးႁႃတၢႆသူႁႃႉ။ မိူင်းတႆးပွတ်းႁွင်ႇၼႆႉ မုင်ႈမွင်းႁႂ်ႈသူမႃးဢဝ်ႁူမ်ႇလူမ်ႈ။ ပေႃးသူမႃး ဢမ်ႇၸႂ်ႈသူမႃးဢဝ်ႁူမ်ႇလူမ်ႈပၼ်လူး၊ သူမႃးၵဵပ်းၶွၼ်ႇ ယွၼ်းၶဝ်ႈယွၼ်းငိုၼ်း ၵဵပ်းသိုၵ်း ၵဵပ်းသိုၵ်းဢမ်ႇလႆႈၵူၼ်းၵေႃႈ ဢဝ်ငိုၼ်းၸႃႉၵႂႃႇၸိူဝ်းၼႆႉ မၼ်းပဵၼ်ယွၼ်ႉ ၸုမ်းသိုၵ်းသူငိူဝ်ႈႁႃႉ၊ ဢမ်ႇၼၼ် ပဵၼ်ပၢႆးဝူၼ်ႉၸၼ်ႉတႅမ်ႇသူ မေႃၶိုၼ်ႈသၢင်ႈၶိုၼ်ႈသုင်ႁႃႉ ဢၼ်ၼႆႉၶႃႈဢေႃႈ။ ၶႃႈႁဝ်းပဵၼ်ၽၵ်းၵႃႇၵူၼ်းမိူင်းၵေႃႈ ၶႃႈႁဝ်းမီးၸႂ်ႁၵ်ႉၸိူဝ်ႉၸၢတ်ႈယူႇ။ ၵူၺ်းၵႃႈ ပေႃးမႃးလၢတ်ႈထိုင်ၸိုဝ်ႈၸုမ်းသိုၵ်းၶူဝ်းၶဵဝ်ဢၼ်ဝႃႈၼႆႉ ၵဝ်ၶႃႈၶႂ်ႈႁၢၵ်ႈ ၵဝ်ၶႃႈတွင်ႉၶူၼ်ႉ ၵဝ်ၶႃႈဝူၼ်ႉဝႃႈ သိုၵ်းတႆးဢၼ်ဝႃႈၼႆႉ ဢမ်ႇမီးယဝ်ႉ ၼႂ်းမိူင်းၵူၼ်းၼႆႉ။ ပေႃးႁဝ်းႁၼ်သိုၵ်းပိူၼ်ႈမႃးၵေႃႈ ပိူၼ်ႈမႃးပေႉၵိၼ်ႁဝ်း။ ပေႃးႁၼ်ၸုမ်းၶဝ်ၼႆႉမႃး ၶႅၼ်းၼႃႇသေပိူၼ်ႈယဝ်ႉ။ မၢင်ၸုမ်းၼႆႉ ပိူၼ်ႈတင်းဢဝ်ၸႂ်ပေႃႈမႄႈပီႈၼွင်ႉၵူၼ်းမိူင်းႁဝ်း မိူဝ်ႈပိူၼ်ႈပႆႇလႆႈဢုပ်ႉပိူင်ႇ။ ၵူၺ်းၵႃႈ မိူၼ်ၸိူင်ႉၼင်ႇ ၸုမ်းသိုၵ်းၶူဝ်းၶဵဝ် ဢၼ်မႃးတူင်ႉၼိုင်ယူႇ ၼႂ်းၼႃႈတီႈပွတ်းႁွင်ႇႁဝ်းၼႆႉ မီးၸုမ်းဢၢႆႈဢိုၼ်ဢိုဝ်ႈ လိၵ်ႈတမ်ႉဢမ်ႇႁူႉသေတူဝ်ၵေႃႈမီး ၵွၼ်ႇဢေႃႈ။ ဢၼ်ဝႃႈပဵၼ်ၽူႈဢွၼ်ႁူဝ် ပေႃးၵႂႃႇႁွင်ႉၶိုၼ်ႈပၢင်ၵုမ်ၵေႃႈ တေလႆႈဢဝ်ၽူႈမၢႆၼၼ်ႉ ၵႂႃႇၶဵၼ်မၢႆ ၸွမ်းယူႇတႃႇသေႇ။ ပေႃးဝႃႈပဵၼ်ၽၢႆႇမၢၼ်ႈ လၢတ်ႈၵႂၢမ်းမၢၼ်ႈၼႆတႄႉ ၶႅၼ်ႇတႄႉတႄႉယဝ်ႉ။ ပေႃးဝႃႈတႅမ်ႈတၢင်ႇၽၢႆႇမၢၼ်ႈၼႆၵေႃႈ ၵူၼ်းၼႂ်းမုၵ်ႉၸုမ်း SSPP ၼၼ်ႉ ပဵၼ်ၵူၼ်းလႅတ်းလႃႇလၢႆ။ ပေႃးပဵၼ်လိၵ်ႈတႆး ၽၢႆႇတႆးၼႆ သမ်ႉပေႃးဢမ်ႇၶႂ်ႈပွင်ႇယဝ်ႉ။ ဢၼ်ၼႆႉပွင်ႇဝႃႈၸိူင်ႉႁိုဝ်ၶႃႈၼၼ်ႉ ၶႃႈႁဝ်းပဵၼ်ၵူၼ်းမိူင်းတႆးပွတ်းႁွင်ႇလႄႈ ယၢမ်ႈၶိုၼ်ႈႁွတ်ႈၼႂ်းပၢင်ၵုမ် ဢၼ်ငဝ်ႈၸဝ်ႈၸႄႈဝဵင်းၶဝ် ႁွင်ႉႁဵတ်းပၢင်ၵုမ်ႁူဝ်လိူၼ်ၼၼ်ႉယူႇတႃႇသေႇၶႃႈဢေႃႈ။ ၵွပ်ႈပိူဝ်ႈသင် ၶူဝ်းၶဵဝ်ၼႆႉ ဢမ်ႇႁဵတ်းၵၢၼ်ပၼ်တႃႇတႆး။ ပေႃးၶဝ်မႃးလၢတ်ႈတႄႉဝႃႈ ႁဝ်းၶႃႈလူဝ်ႇလႆႈၸွႆႈၵမ်ႉထႅမ်ၵၼ်ဢေႃႈ၊ ႁဝ်းၶႃႈလူဝ်ႇလႆႈ ပိုတ်ႇသဵၼ်ႈတၢင်း ဢၼ်တပ်ႉသိုၵ်းႁဝ်းၶိုၼ်ႈယႂ်ႇဢေႃႈ ၼႆယူႇတႃႇသေႇ။ ၵူၺ်းၵႃႈ သိုၵ်းတႄႉၵဵပ်းယူႇတႃႇသေႇၶႃႈ။ ဢၼ်ႁဝ်းၸၢင်ႈၵႂႃႇၵေႃႈ ဢဝ်ၵႂႃႇယူႇ သွၼ်ၵၢၼ် ဢမ်ႇႁိုင်ဢမ်ႇၼၢၼ်း သမ်ႉဝႃႈပိူၼ်ႈလၵ်ႉပၢႆႈ။ ပေႃးပိူၼ်ႈလၵ်ႉပၢႆႈၵေႃႈ သမ်ႉမႃးၵဵပ်းထႅင်ႈ ငိုၼ်းတၢၼ်ႇဢၼ်တီႈႁဝ်းလႆႈၸၢင်ႈၵႂႃႇၸိူဝ်းၼၼ်ႉ။ မၼ်းပွင်ႇဝႃႈ သိုၵ်းၶူဝ်းၶဵဝ်ၼႆႉ မၼ်းပဵၼ်သိုၵ်းဢီႈသင်တႄႉတႄႉ ၶႃႈႁဝ်းၵေႃႈဢမ်ႇႁူႉ။ ပေႃးဝႃႈတေဝႃႈပဵၼ်သိုၵ်းတႆးၵေႃႈ သမ်ႉဢမ်ႇႁၵ်ႉတႆး၊ ပေႃးတေဝႃႈဢမ်ႇၸႂ်ႈသိုၵ်းတႆး သမ်ႉသႂ်ႇသိူဝ်ႈၶူဝ်းတသိၵ်ႉ ၼမ်ႉမိၵ်ႈ SSPP ၼၼ်ႉယူႇ ႁူဝ်သိူဝ်ၼၼ်ႉယူႇ။ ၵူၺ်းၵႃႈ ႁူဝ်သိူဝ်တီႈဢၼ်ၶဝ်သႂ်ႇၼၼ်ႉ မၼ်းၵိုတ်းႁူဝ်မၼ်းၵူၺ်းလႄႈ တူဝ်မၼ်းပဵၼ်မႃၵႂႃႇယဝ်ႉၶႃႈႁိုဝ်ၼႆ ၶႃႈႁဝ်းၵေႃႈယၢမ်ႈဝူၼ်ႉမႃးယူႇတႃႇသေႇၶႃႈဢေႃႈ။ ၵူၺ်းၵႃႈ ပိူင်ပဵၼ်ဢၼ် SSPP ၶဝ်ႁဵတ်းယူႇမိူင်းတႆးပွတ်းႁွင်ႇမိူဝ်ႈလဵဝ်ၼႆႉ ဢၼ်ၶဝ်တိုၵ်ႉယူႇလႆႈဢိတ်းဢွတ်းၼႆႉ တေပဵၼ်ၼႂ်းၸႄႈဝဵင်းသီႇပေႃႉ ၵျွၵ်ႉမႄး တင်းၼွင်ၶဵဝ်ၼႆႉ ၶဝ်တမ်ႉႁတ်းၵႂႃႇၵွၼ်ႇၶႃႈဢေႃႈ။ မၢင်တီႈၼႆႉ ပေႃးဝႃႈၵႂႃႇၼႆ ၶဝ်ဢမ်ႇႁတ်းသႂ်ႇသိူဝ်ႈၶူဝ်းသိုၵ်းၶႃႈ။ ၵွပ်ႈပိူဝ်ႈဝႃႈ သိုၵ်းလွႆပၼ်ၾၢင်ႉၶဝ်မႃးလၢႆပွၵ်ႈလၢႆၵမ်းလႄႈ ပေႃးၶဝ်ဢမ်ႇႁဵတ်းၸွမ်းၵေႃႈ တိုၼ်းတေလႆႈၺႃးယိုဝ်းတၢႆၵမ်းသိုဝ်ႈၼႆ SSPP ၶူဝ်းၶဵဝ် တိုၼ်းႁူႉႁၼ်လီ တိုၼ်းႁူႉႁၼ်ၸွမ်းပိူင်ပဵၼ်ၸိူဝ်းၼႆႉတႄႉတႄႉၶႃႈဢေႃႈ။ ၸၢႆးဝၼ်း သင်ဝႃႈၸၢႆးဝၼ်းဢွၵ်ႇၵႂႃႇယဝ်ႉ ယႃႇပေလၢတ်ႈပႃးၸိုဝ်ႈ ၵေႃႉသူင်ႇၶၢဝ်ႇၼၼ်ႉလႃးလႃး။ ယႃႇပေလၢတ်ႈပႃးၸိုဝ်ႈ ၵေႃႉသူင်ႇၶၢဝ်ႇၼၼ်ႉလႃးလႃး။ ၵွပ်ႈပိူဝ်ႈဝႃႈ ၶဝ်ၸိူဝ်းၼႆႉ ၸႂ်သတ်းၶဝ်ၼမ်ၼႃႇၶႃႈ။ ၸိုဝ်ႈဝၢၼ်ႈၸိုဝ်ႈဢိူင်ႇၵေႃႈ ၸၢႆးဝၼ်းဢမ်ႇလူဝ်ႇလႆႈလၢတ်ႈ။ ပေႃးဝႃႈလၢတ်ႈၵႂႃႇ ဝၢၼ်ႈၼႆႉဢိူင်ႇၼႆႉ ၼႆ ပေႃးၼႆၸိုင် ၶဝ်တေသွၵ်ႈတဝ်ၼႂ်းၽူင်း ပိူၼ်ႈၸိူဝ်းၼႆႉ။ ပေႃးသွၵ်ႈတဝ်ႁၼ် ၵူၼ်းဢၼ်ဢွၵ်ႇၶၢဝ်ႇမိူင်းထႆးၵေႃႈယဝ်ႉ ဢၼ်ပဵၼ်ၸုမ်းသိုၵ်းၶူဝ်းလၢႆးၵေႃႈယဝ်ႉ ၶဝ်တိုၼ်းၼႄဝႃႈ ပဵၼ်သၢႆသိုပ်ႇပၼ် ၸုမ်းပၼ်ၶၢဝ်ႇၵူၼ်းမိူင်းထႆး ၸုမ်းပၼ်ၶၢဝ်ႇၵူၼ်းမိူင်းထႆး လႄႈ ပဵၼ်ၸႂ်ၶူဝ်းလၢႆးယူႇၼႆသေ တေပၼ်တၢမ်ႇႁႃတၢင်းၽိတ်း။ မၢင်ၵေႃႉဢၼ်ပဵၼ် ၵူၼ်းမီးတၢင်းႁူႉဢွၼ်ႇၼၼ်ႉၼႆ ၶဝ်တေဢဝ်ၵႂႃႇသေ ႁၢႆလၢႆပႅတ်ႈၸိူင်ႉၼႆၶႃႈဢေႃႈ။ ၸၢႆးဝၼ်း ၸၢႆးဝၼ်း ၶတ်းၸႂ်ဢွၵ်ႇပၼ် ႁႂ်ႈၶိုတ်းတၼ်းၶႃႈၼႃႈ။ ပေႃးဝႃႈၶၢဝ်းယၢမ်းဢၼ်ႁဝ်းၶႃႈလႆႈႁဵတ်းလႆႈသၢင်ႈ လႆႈႁူမ်ႈၵၼ်ပွင်သၢင်ႈမႃးၼၼ်ႉ မိူဝ်ႈပၢၼ်ၶူဝ်းလၢႆးယူႇတႄႉ ၶႃႈႁဝ်းဢမ်ႇတွၼ်ႉႁၼ်ပဵၼ်ၸိူင်ႉၼႆ။ ၵူၺ်းၵႃႈ ၽိူဝ်ႇဝႃႈသိုၵ်းၶူဝ်းၶဵဝ်ၼႆႉ ပဵၼ်မႃးၸိူင်ႉၼႆယဝ်ႉ မိူင်းတႆးပွတ်းႁွင်ႇႁဝ်းၶႃႈၼႆႉ မိူၼ်ၸိူင်ႉၼင်ႇ မၢၵ်ႇၶိူဝ်တမ်ယဝ်ႉၶႃႈ။ မၢၵ်ႇၶိူဝ်တမ် ပိူၼ်ႈတင်းသႂ်ႇၽၵ်းမီႇၽၵ်းၵီး၊ ဢၼ်ၼႆႉ မၢၵ်ႇၶိူဝ်တမ် ဢမ်ႇသႂ်ႇၵိူဝ်ၵေႃႈ သိုၵ်းၶူဝ်းၶဵဝ်ႁဝ်း တိုၵ်ႉၵိၼ်လႆႈယူႇၶႃႈဢေႃႈ မိူဝ်ႈလဵဝ်။ ပဵၼ်ၸိူင်ႉႁိုဝ်ၶႃႈ။ ဢၼ်ၶႃႈႁဝ်းလႆႈယိၼ်းၶၢဝ်ႇမႃး ၼႂ်း 2-3 ဝၼ်းပူၼ်ႉမႃးၼႆႉ ပွတ်းၼမ်ႉတူႈ ၸိူဝ်းၼႆႉ သိုၵ်းၶူဝ်းၶဵဝ် ၶႂ်ႈဢွၼ်ၵၼ်တူင်ႉၼိုင်တိုၼ်ႇသၢၼ်ႇ လႄႈ ပၢႆႈၵႂႃႇယဝ်ႉၶႃႈ။ ဢမ်ႇႁူႉဝႃႈ ၶဝ်တေလူင်းၵႂႃႇႁဵတ်းသင်။ ဢၼ်ၵဝ်ၶႃႈဝူၼ်ႉလႆႈတႄႉ လႆႈႁၼ်ဝၢႆးသေ ဢၼ်သိုၵ်းလွႆၶဝ်ၵႂႃႇတီႈၼေႇပျီႇတေႃႇသေ သိုၵ်းၶူဝ်းၶဵဝ်တေလႆႈထွၼ်ထွႆဢွၵ်ႇပၼ် ဢၼ်မီးသိုၵ်းလွႆယူႇ ၼႂ်းၸႄႈဝဵင်းၸိူဝ်းၼၼ်ႉ ၼႂ်းၸႄႈဝဵင်းဢၼ်သိုၵ်းလွႆယူႇၸိူဝ်းၼၼ်ႉ တေဢမ်ႇႁႂ်ႈမီးသိုၵ်းတႆး။ ပေႃးဝႃႈဢမ်ႇမီးသိုၵ်းတႆးယဝ်ႉၼႆ သိုၵ်းလွႆတေၶဝ်ႈဢုပ်ႉပိူင်ႇၵမ်းသိုဝ်ႈ လႄႈ သိုၵ်းၵူဝ်းၵၢင်ႉတေလႆႈဢုပ်ႉပိူင်ႇထႅင်ႈပွတ်းဢွၼ်ႇတွၼ်ႈၼိုင်ႈ ၼႂ်းမိူင်းတႆးပွတ်းႁွင်ႇ။ ၼႂ်းသၢမ်ၸုမ်းၼႆႉ ၶဝ်တေမႅင်ႇၵၼ်ဢုပ်ႉပိူင်ႇ ၵူၺ်းၵႃႈယႃႇႁႂ်ႈမီးသိုၵ်းတႆးၼႆၼၼ်ႉ ႁဝ်းၶႃႈဝူၼ်ႉထတ်းႁၼ်တႄႉ တေပဵၼ်လွင်ႈသိုၵ်းလွႆၵႂႃႇၼေႇပျီႇတေႃႇၼႆႉလႄႈ သိုၵ်းမၢၼ်ႈၸႂ်ႉၶူဝ်းၶဵဝ်ထွႆလူင်းမႃးပွတ်းၵၢင် ႁႂ်ႈမႃးၵႅတ်ႇၶႄႁႄႉၵင်ႈပၼ်ၸုမ်း RCSS ယႃႇႁႂ်ႈထူဝ်းသိုၵ်း ယႃႇႁႂ်ႈၶႂၢၵ်ႈၼႃႈတီႈၶိုၼ်ႈပွတ်းႁွင်ႇလႆႈၶိုၼ်းၼၼ်ႉၼႆ။ ဢၼ်ၼႆႉ ႁဝ်းၶႃႈၵူၼ်းမိူင်းတႄႉ ဝူၼ်ႉႁၼ်ထိုင်ၸိူင်ႉၼႆ။ ၵူၺ်းၵႃႈ SSPP ဢၼ်ႁႅၼ်းၶူဝ်းႁႅၼ်းလဵင်း တေသွင်ႉထႅင်ႈၼၼ်ႉ ၶႃႈႁဝ်းဢမ်ႇႁူႉဝႃႈ ၽႅၼ်ၵၢၼ် SSPP မီးၸိူင်ႉႁိုဝ်။ ဢၼ်ႁဝ်းၶႃႈ ယၢမ်ႈၶိုၼ်ႈႁွတ်ႈပၢင်ၵုမ်ႁူဝ်လိူၼ် ၸဝ်ႈၸႄႈဝဵင်းၶဝ်ၸိူဝ်းၼႆႉၵေႃႈ ဢမ်ႇႁတ်းလၢတ်ႈပႃး လွင်ႈဢၼ်ၶဝ်လႆႈၶၢႆႉထွႆပွတ်းၼႆႉၵေႃႈ ၶဝ်ဢမ်ႇလႆႈတူၵ်းပႃး ၸၢႆးဝၼ်း။ ၶဝ်လၢတ်ႈဝႃႈ ပေႃးဝၼ်းၼိုင်ႈမႃး ႁဝ်းတေထိုင်ၶိုၼ်းမႃးယူႇ။ မိူဝ်ႈလဵဝ် ႁဝ်းမီးၶၢဝ်ႇဢမ်ႇပေႃးလီလႄႈ တေလႆႈထွၼ်ဢွၵ်ႇၼႂ်းၼႃႈတီႈပွတ်းၼႆႉ ၵႅပ်ႉဢွၼ်ႇၵမ်းၼိုင်ႈ။ ပေႃးဝႃႈမီးသိုၵ်းၸုမ်းလႂ်မႃး ႁႂ်ႈပွင်ႇၶၢဝ်ႇမႃးပၼ်ႁဝ်းၶိုၼ်းၼႆ သူတေႁဵတ်းၸိူင်ႉႁိုဝ်တႄႉတႄႉၼႆၼၼ်ႉ ႁဝ်းၶႃႈၵူၼ်းမိူင်း ဢမ်ႇပွင်ႇၸႂ်ၸွမ်းသိုၵ်းၶူဝ်းၶဵဝ်ယဝ်ႉ ၼႂ်းဝၼ်းမိူဝ်ႈလဵဝ်ၼႆႉ။ ယိၼ်းၸူမ်းမႂ်ႇသုင်ၸၢႆးဝၼ်း သင်ပဵၼ်လႆႈ ၸၢႆးဝၼ်းဢွၵ်ႇပၼ်ၶိုတ်းတၼ်းဢိတ်းၼိုင်ႈၶႃႈၼႃႈ။ ၶႃႈႁဝ်းၵေႃႈပဵၼ်ၵူၼ်းမိူင်းတႆးပွတ်းႁွင်ႇ ၸၢႆးဝၼ်းၵေႃႈပဵၼ်ၵူၼ်းမိူင်းတႆးပွတ်းႁွင်ႇ တေပွင်ႇၸႂ်လီ မိူၼ်ၶႃႈႁဝ်းယူႇ။ ယိၼ်းၸူမ်းမႂ်ႇသုင်။ ဢၼ်ၼႆႉပဵၼ်ၸိူင်ႉႁိုဝ်ၶႃႈၼၼ်ႉ ပွင်ပိုင်ႈ တီႈပွင်ႇပိုင်ႈမၼ်းၵႂႃႇၸိူင်ႉႁိုဝ် ဢၼ်လႆႈထွႆလႄႈ တေလႆႈလူင်းမႃးယူႇပွတ်းၸၢၼ်း တေလႆႈလူင်းမႃးဢဝ် တေဢဝ်ၵႃႇလီႇမႃးထိုင်လွၵ်ႉၸွၵ်ႇ တေဢဝ်ၵႃႇလီႇမႃးထိုင်လွၵ်ႉၸွၵ်ႇ SSPP တေလွၵ်ႇပေႃႈမႄႈပီႈၼွင်ႉၵူၼ်းမိူင်းၵႂႃႇၸိူင်ႉႁိုဝ်ထႅင်ႈ။ ပေႃးႁဝ်းၶႃႈထွမ်ႇၶၢဝ်ႇလွင်ႈၸိူဝ်းၼႆႉယဝ်ႉၼႆ ၸွင်ႇလီၸဵပ်းၸႂ်ၶႃႈႁႃႉ ၸွင်ႇလီၸဵပ်းၸႂ်ၶႃႈ။ ယဝ်ႉၵေႃႈ ၼႂ်းၸုမ်းၶူဝ်းၶဵဝ်ႁဝ်းၶႃႈ ဢမ်ႇမီးပၵ်းမီးပိူင် ဢမ်ႇမီးၸီးၵၢၼ်း ၽႂ်မိူၵ်ႈၵေႃႈမၼ်းယူႇငၢႆႈ ၽႂ်ၵႅၵ်ႉၵေႃႈမၼ်းယူႇၵိၼ်လူမ်။ ၸႃႉၼႆႉ ဢမ်ႇၸႂ်ႈဝႃႈ ႁဝ်းၶႃႈၵူၼ်းမိူင်း ၶႂ်ႈလၢတ်ႈ ၶႂ်ႈလႃႇ ၶႂ်ႈသႄႉ လွင်ႈတႄႉဢၼ်ပဵၼ်ယူႇၸိူဝ်းၼႆႉၼၼ်ႉ သူၸဝ်ႈဝူၼ်ႉဝႃႈ ၵၢၼ်တႆးတေထိုင်ယိူင်းမၢႆလႆႈယူႇႁႃႉၼႆ ဢမ်ႇထိုင်ယိူင်းမၢႆလႆႈၶႃႈ။ ၵွပ်ႈပိူဝ်ႈဝႃႈ ပိူင်ပဵၼ်ဢၼ်ၼႆႉ မၼ်းပဵၼ်ပိူင်ပဵၼ်ဢၼ်တီႈဝႃႈ မၼ်းပဵၼ်ပိူင်ပဵၼ်ဢၼ်တီႈဝႃႈ ငိူဝ်ႈယဝ်ႉတိုၼ်းဢမ်ႇမေႃလၵ်းၼႆၶႃႈ။ ဢၼ်ၼႆႉၵေႃႈ တေၵဵပ်းဢဝ် ၽူႈယၢမ်ႈတူဝ်ထူပ်းမႃး ၼႂ်းၸုမ်းၶူဝ်းၶဵဝ် ယၢမ်ႈႁဵတ်းႁၢႆႉမိူၵ်ႈၸိူင်ႉႁိုဝ်ၼႆၼၼ်ႉ ၶႃႈႁဝ်းတေၵဵပ်းဢဝ် ၼမ်ႉႁႅင်ႈၶၢဝ်းၽူၼ်ၼႆၶႃႈၼေႃႈ။ ဢၼ်ၼႆႉၵေႃႈ တႅမ်ႈတၢင်ႇဝႆႉ တေပဵၼ်ၶေႃႈၶိုၵ်ႉလမ်ႇ ဢၼ်လီၸဵပ်းတႄႉတႄႉၶႃႈၼႃႇ။ ဢၼ်ၼႆႉၵေႃႈ ၶႃႈႁဝ်းၸၢႆးဝၼ်း တေယွၼ်းဢဝ်ၶႂၢင်ႉ ၼမ်ႉႁႅင်ႈၶၢဝ်းၽူၼ် တႅမ်ႈတၢင်ႇဝႆႉ မိူဝ်ႈၼႂ်းဝၼ်းထီႉ 22 ၼၼ်ႉၶႃႈၼေႃႈ။ ၽႂ်လၢတ်ႈၶိူဝ်းၵၢၼ်ၽွမ်ႉႁူမ်ႈတႆးၵေႃႈ ၵူၼ်းၵေႃႉၼၼ်ႉ ထုၵ်ႇ SSPP ဝႃႈပဵၼ်ၵူၼ်းၸပ်းၽၢၵ်ႇၼႆသေ ၽဵဝ်ႈမူၺ်ႉမႃး။ ၽႂ်ဢမ်ႇပၼ်ႁႅင်း SSPP ႁွင်ႉပိူၼ်ႈလိုပ်ႈလမ်းတႆးၵေႃႈ ၵူၼ်းၵေႃႉၼၼ်ႉ ထုၵ်ႇ SSPP မၵ်းမၼ်ႈပဵၼ်ၵူၼ်းၶူဝ်းလၢႆးၼႆသေ ၽဵဝ်ႈမူၺ်ႉမႃး ပဵၼ်ႁိုဝ်ၶႃႈ။ ဢၼ်ၼႆႉ ယၢမ်ႈၺႃးတူဝ်ထူပ်းမႃးလႄႈ ၵၢၼ်ၸွႆႈထႅမ်တူင်ႇဝူင်းၵူၼ်း မၼ်းၸၢႆးၵေႃႈ ယၢမ်ႈႁဵတ်းမႃးတင်းၼမ်တင်းလၢႆ။ ၵမ်းလိုၼ်းသုတ်းမႃး ဢမ်ႇထုၵ်ႇႁူမႅၼ်ႈၸႂ် ၽၢႆႇဢၼ်ႁၼ်လီၵမ်ႉထႅမ်လွင်ႈၽွမ်ႉႁူမ်ႈလႄႈ ထုၵ်ႇၸုမ်းၶူဝ်းၶဵဝ် မတ်ႉၸွၵ်းၸပ်း မတ်ႉၸွၵ်းဢဝ်သႂ်ႇၶွၵ်ႈပႅတ်ႈလႄႈ လွင်ႈတၢင်းၸဵပ်းၸႂ် မိူဝ်ႈလဵဝ်လႆႈပၢႆႈထိုင်ဝႆႉ တၢင်ႇဝၢၼ်ႈတၢင်ႇမိူင်းၼၼ်ႉ ၵွပ်ႈပိူဝ်ႈဝႃႈ သိုၵ်းမိူၵ်ႈလိူင်ႇ ဢမ်ႇမီးပၵ်းမီးပိူင် ၸိူင်ႉၼင်ႇၶူဝ်းၶဵဝ်ၼၼ်ႉၶႃႈယဝ်ႉၼေႃႈ။ ၽႂ်ဢမ်ႇဢုပ်ႇ ဢမ်ႇယုၵ်ႉယွင်ႈလွင်ႈ SSPP ၶဝ်ႈဢွၵ်ႇပိူၼ်ႈလႆႈၵူႈမူႇၵူႈၸုမ်း မီးတပ်ႉပူၺ်းလီၸဵတ်းၸုမ်းၼၼ်ႉၵေႃႈ ၵူၼ်းၵေႃႉၼၼ်ႉထုၵ်ႇ SSPP မၵ်းမၼ်ႈဝႃႈ ပဵၼ်ၵူၼ်းႁၵ်းလင်ၸိူဝ်ႉၸၢတ်ႈ ပွႆႇဝႆႉဢမ်ႇလႆႈၼႆသေ ၽဵဝ်ႈမူၺ်ႉမႃး။ ၽႂ်မီးပီႈၼွင်ႉၼႂ်းၸုမ်း RCSS/SSA ၵေႃႈ ၵူၼ်းၵေႃႉၼၼ်ႉထုၵ်ႇ SSPP မၵ်းမၼ်ႈဝႃႈ ပဵၼ်ၵူၼ်းပၼ်ၶၢဝ်ႇၶူဝ်းလၢႆးၼႆသေ ၽဵဝ်ႈပႅတ်ႈ။ ၽႂ်လဵၼ်ႈၾူၼ်းၶိုၼ်ႈလႅင်းၾႆးၶဵဝ်တင်းဝၼ်းတင်းဝၼ်းၼၼ်ႉၵေႃႈ ၵူၼ်းၵေႃႉၼၼ်ႉထုၵ်ႇ SSPP မၵ်းမၼ်ႈဝႃႈ ပဵၼ်ၽူႈၸွပ်ႇၶၢဝ်ႇၶူဝ်းလၢႆးၼႆသေ သိမ်းပႅတ်ႈမႃးယူႇယဝ်ႉ။ လွင်ႈၽဵဝ်ႈမူၺ်ႉၸိူဝ်းၼႆႉ မႃးပႃးတူဝ်ၵဝ်ၶႃႈၵေႃႉၼိုင်ႈ ဢၼ်လႆႈထုၵ်ႇၸုမ်း SSPP ၶဝ် တူၺ်းၸွမ်းသေ ၶိုင်ဢၢၼ်းသိမ်းပႅတ်ႈၵေႃႉၼိုင်ႈ ၵေႃႉမီးတူဝ်ထူပ်းမႃးၼႂ်းၸုမ်း SSPP ၵေႃႉၼိုင်ႈ ၸၢႆးႁၢၼ်ၶိူဝ်း ဝဵင်းၸဝ်ႈၾႃႉႁၢႆ 22၊ 7 လိူၼ် ပီ 2026။ ဢၼ်ၼႆႉ ၸွင်ႇလီၸဵပ်းၸႂ်ၶႃႈႁႃႉ။ ၵူၼ်းမိူင်း ဢၼ်ၵူၼ်းၸွႆႈထႅမ်တူင်ႇဝူင်းၵူၼ်း ၵူၼ်းမီးပၢႆးပိင်ႇၺႃႇ ၵူၼ်းမီးတၢင်းႁတ်းႁၢၼ်တႆးႁဝ်း ထုၵ်ႇၸုမ်းသိုၵ်း ၶူဝ်းၶဵဝ် SSPP ၸွမ်းႁႄႉၵင်ႈ ၸွမ်းႁႄႉႁၢမ်ႈ ၸွမ်းၶတ်းၶႂၢင် ၵူႈလွင်ႈ ၵူႈသမ်ႇသႅၼ်းပိူင် ၵူႈသမ်ႇသႅၼ်းပိူင် လွင်ႈမိူၵ်ႈလိူင်ႇႁၢႆႉတေႃႇတႆး လွင်ႈမိူၵ်ႈဢၼ်ႁဵတ်းတိူၵ်ႈတေႃႇတႆး ၸႃႉၼႆႉ ပဵၼ်ဝႆႉဝႃႈ ၸိူဝ်းၼႆႉပဵၼ်ဝႆႉဝႃႈ SSPP ဢမ်ႇမီးၸႂ်ႁၵ်ႉတႆး ပေႃးၽႂ်လႅတ်းၵေႃႈ တိုၼ်းတေလႆႈထုၵ်ႇၸုမ်းသိုၵ်းၶူဝ်းၶဵဝ် ပိၵ်ႉပႅတ်ႈ သိမ်းပႅတ်ႈ လွၵ်ႇငိုတ်ႈ ႁႅမ်တၢႆပႅတ်ႈ ၸႃႉၵႂႃႇၸိူဝ်းၼႆႉ ၽႂ်တေထဵင်လႆႈၶႃႈလႃႇ။ လွင်ႈတၢင်းပိူင်ပဵၼ်ဢၼ်ၼႆႉ မၼ်းမီးမႃးၸဵမ်လႂ်ယဝ်ႉလႄႈ ၸင်ႇလႆႈဢဝ်မႃးတႅမ်ႈတၢင်ႇ ပၼ်ႁႂ်ႈပေႃႈမႄႈပီႈၼွင်ႉၵူၼ်းမိူင်းႁဝ်းၶဝ် ဢၼ်ထုၵ်ႇၸုမ်းသိုၵ်းၶူဝ်းၶဵဝ်ၶဝ် ဢၼ်ထုၵ်ႇၸုမ်းသိုၵ်းၶူဝ်းၶဵဝ်ၶဝ် ပေႉၵိၼ်လူလၢႆ ႁႅမ်တၢႆတႆးမႃးယူႇ ၵူႈပၢၼ်ပၢၼ်ၼၼ်ႉၶႃႈယဝ်ႉ။ ဢၼ်ၼႆႉၵေႃႈ တေၵဵပ်းဢဝ်ၶၢဝ်ႇငၢဝ်းလႅင်းႁုၼ်ႈမႂ်ႇမႃးတႅမ်ႈ မႃးတေႃႇတႆႇၶႆႈၼႄ ပီႈၼွင်ႉၶဝ်ၵႂႃႇထႅင်ႈဢိတ်းၼိုင်ႈ။ ဢၼ်ၼႆႉၵေႃႈ တေပဵၼ်ၸုမ်းဢူၺ်းလီ လူင်းလၢႆးမိုဝ်းၵိုတ်းတိုၵ်း NCA ၸဵတ်းၸုမ်း မိူင်းတႆးပွတ်းၸၢၼ်း လႄႈ မိူင်းႁူမ်ႈတုမ်ပတ်းပိုၼ်ႉၼႆၶႃႈၼေႃႈ။ ၸုမ်းယိပ်းၵွင်ႈၵၢင်ႇဢူၺ်းလီ EAOs ၸဵတ်းၸုမ်း လႄႈ NSPNC သိုၵ်းမၢၼ်ႈ ႁူပ်ႉထူပ်းဢုပ်ႇဢူဝ်းၵၼ် တီႈၼေႇပျီႇတေႃႇ ဝၼ်းထီႉ 22၊ 7 လိူၼ် ပီ 2026 ၶိူဝ်းလိူၼ် ၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်းဢူၺ်းလီ EAOs ၸဵတ်းၸုမ်း လႄႈ ၸုမ်း NSPNC ႁူပ်ႉဢုပ်ႇဢူဝ်းၵၼ် တီႈဝဵင်းလူင်ၼေႇပျီႇတေႃႇသေ ၽၢႆႇတပ်ႉသိုၵ်းမၢၼ်ႈလၢတ်ႈဝႃႈ တေၸွႆႈပူၵ်းပွင်ပၼ် ၼႂ်းပိုၼ်ႉတီႈ ၸုမ်းလူင်းလၢႆးမိုဝ်း ပူၵ်းပွင်ပၼ် ၸုမ်းလူင်းလၢႆးမိုဝ်း လိၵ်ႈႁူမ်ႈမၢႆ NCA ပႃးၸဵမ် ၸုမ်းတပ်ႉသိုၵ်း ယၶႅင်ႇ ALP ၼၼ်ႉ ၵိုတ်းတိုၵ်းၵၼ်တင်းတပ်ႉသိုၵ်းမၢၼ်ႈဝႆႉၼၼ်ႉ ဝႃႈၼႆ။ တႄႇဢဝ်မိူဝ်ႈၼႂ်းဝၼ်းထီႉ 20၊ 21၊ 7 လိူၼ် ပီ 2026 ၼၼ်ႉမႃး ၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်း EAOs ၸဵတ်းၸုမ်း လႄႈ ၸုမ်းၵေႃႇမတီႇဢုပ်ႇဢူဝ်းလွင်ႈငမ်းယဵၼ် လူင်ပွင်ၸိုင်ႈသိုၵ်းမၢၼ်ႈ NSPNC ႁူပ်ႉထူပ်းဢုပ်ႇဢူဝ်းၵၼ် ၶၢဝ်းတၢင်း 2 ဝၼ်းသေ သွင်ၽၢႆႇလႆႈႁူမ်ႈၵၼ်ထတ်းသၢင် ၶၵ်ႉတွၼ်ႈၵၢၼ်ငမ်းယဵၼ် ၸဵမ်ၸိူဝ်းၼႆႉ ဝႃႈၼႆ။ ၽၢႆႇတပ်ႉသိုၵ်းမၢၼ်ႈ ဢွၵ်ႇၶေႃႈပိုၼ်ၽၢဝ်ႇဝႆႉဝႃႈ ယွၼ်ႉလႆႈႁူပ်ႉထူပ်းဢုပ်ႇဢူဝ်းၵၼ် ၶၢဝ်းတၢင်း 2 ဝၼ်းၼႆႉသေ လႆႈဢုပ်ႇဢူဝ်းၵၼ် ၵဵဝ်ႇၵပ်းလွင်ႈ ႁဵတ်းသၢင်ႈၼႃႈၵၢၼ်ၼိမ်သဝ်း ၼႂ်းပိုၼ်ႉတီႈ လႄႈ ၵၢၼ်ပူၵ်းပွင်ၼႂ်းပိုၼ်ႉတီႈၼၼ်ႉ ၸုမ်းယိပ်းၵွင်ႈၵၢင်ႇ EAO SOS ၶဝ်ႈပၵ်းသဝ်းတူင်ႉၼိုင် ၵုမ်းၵမ်ဝႆႉၼၼ်ႉ ဝႃႈၼႆ။ ၼွၵ်ႈသေၼႆႉ ၼႂ်းပၢင်ႁူပ်ႉထူပ်းဢုပ်ႇဢူဝ်း ပွၵ်ႈၵမ်းၼႆႉ တင်းသွင်ၽၢႆႇ လႆႈဢုပ်ႇဢူဝ်းၵၼ် ထတ်းသၢင်ၼိူဝ်ၶၵ်ႉၵၢၼ်ငမ်းယဵၼ် ဢၼ်ဢိင်ၼိူဝ်လၢႆးတၢင်း NCA ၵႄႈလိတ်ႈပၼ်ႁႃၵၢၼ်မိူင်း လူၺ်ႈလၢႆးတၢင်းၵၢၼ်မိူင်းလႄႈ ဢုပ်ႇဢူဝ်းပႃးၶၵ်ႉၵၢၼ်ငၢၼ်း ဢၼ်လီႁဵတ်းသၢင်ႈၵႂႃႇ ၶၢဝ်းတၢင်းမိူဝ်းၼႃႈ ဢဝ်ၶေႃႈမၢႆတွင်း ၶေႃႈႁူပ်ႉတုမ်ပၢင်ၵုမ်သေ လႆႈလူင်းလၢႆးမိုဝ်း ႁူမ်ႈၵၼ်ၵႂႃႇၼႆယဝ်ႉ။ ၼွၵ်ႈသေၼၼ်ႉ ၼႂ်းၶေႃႈပိုၼ်ၽၢဝ်ႇၼၼ်ႉ ပႃးဝႆႉဝႃႈ ၵႅမ်ၸွမ်ထႅၼ်ႈသိုၵ်းလူင် မိၼ်းၼၢႆႇ ဢုပ်ႇဢူဝ်းပႃး လွင်ႈတႃႇတေသိုပ်ႇဢုပ်ႇဢူဝ်းၵၼ်တင်း ၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်း EAOs ၸိူဝ်းဢမ်ႇပႆႇလႆႈလူင်းလၢႆးမိုဝ်း လိၵ်ႈႁူမ်ႈမၢႆ NCA ၼၼ်ႉ တေၸၢင်ႈၶဝ်ႈပႃးၼႂ်းသဵၼ်ႈတၢင်း NCA လႆႈသေ သိုပ်ႇဢုပ်ႇဢူဝ်းၵၼ်ၵႂႃႇ ဝႃႈၼႆ။ ၽၢႆႇၸုမ်းဢူၺ်းလီ ၸဵတ်းၸုမ်း ၸိူဝ်းလူင်းလၢႆးမိုဝ်း NCA မီးၸဝ်ႈသိုၵ်းလူင်ၸၢႆးငိုၼ်း RCSS ဢွၼ်ႁူဝ် ၶဝ်ႈႁူမ်ႈဢုပ်ႇဢူဝ်းၵႂႃႇ။ ၼႂ်းၼၼ်ႉ မီးၽူႈၶဝ်ႈပႃး ၸွမ်း မိူၼ်ၼင်ႇ ၵႅမ်ၸွမ်ႁၢၼ် သေႃးၵျေႃႇၺုၼ်ႉ KPC ၸၢႆးဢွင်ႇမႄႈငေး NMSP ၵႅမ်ၸွမ်ႁၢၼ် သေႃးၸဵင်ႇဝိၼ်း DKBA မဵဝ်းဝိၼ်း ၵျႃႇယႃႇၵူတ်ႉ LDU ၼၢင်းသေႃးမျႃႉတႃႉ ယွၼ်းၼွမ်းၶႃႈ ၼၢင်းသေႃးမျႃႉတၢၼ်ႇတႃႇ ALP ၼၢင်းယိၼ်းယိၼ်းၸူဝ်း PNLO ၸိူဝ်းၼႆႉ ၽၢႆႇၵေႃႇမတီႇဢုပ်ႉပိူင်ႇ ယွၼ်းၼွမ်းၶႃႈ ၵေႃႇမတီႇဢုပ်ႇဢူဝ်းလွင်ႈငမ်းယဵၼ် NSPNC ၸုမ်းလူင်ပွင်ၸိုင်ႈၶဝ်သမ်ႉ မီးၸွမ်သိုၵ်းယႃႇပျေႃႉ ႁူဝ်ပဝ်ႈ NSPNC ၸွမ်သိုၵ်းမိၼ်းၼၢႆႇ ၽူႈၼမ်းၼႂ်း ၸဝ်ႈသိုၵ်းလူင် ဝုၼ်းၼႃႉဢွင်ႇ ၵႅမ်ၽူႈၼမ်း လႄႈ ၽူႈၶဝ်ႈပႃးထႅင်ႈၵဝ်ႈၵေႃႉ ႁူမ်ႈတင်းမူတ်း 12 ၵေႃႉ ၼႆယူႇယဝ်ႉ။ ငဝ်းလႅင်းႁုၼ်ႈမႂ်ႇ တႅမ်ႈတၢင်ႇဝႆႉ ၼႂ်းဝၼ်းထီႉ 22 7 လိူၼ် ပီ 2026 ၼၼ်ႉၶႃႈ။ ၵွပ်ႈပိူဝ်ႈၶၢဝ်းယၢမ်းမိူဝ်ႈလဵဝ် ဢၼ်တီႈၶဝ်ႁဵတ်းသၢင်ႈလႄႈ ဢၼ်တီႈၽႅၼ်ၵၢၼ်ၸိူဝ်းၼႆႉမီးမႃး ၽႅၼ်ၵၢၼ်မၢၼ်ႈၼႆႉ မၼ်းမီးမႃးၼမ်ၼႃႇယဝ်ႉၶႃႈၼႃႇ။ ၵွပ်ႈပိူဝ်ႈသင် ၽႅၼ်ၵၢၼ်မၢၼ်ႈမၼ်းမီးမႃးယူႇတႃႇသေႇၼၼ်ႉ မၼ်းမီးမႃးယူႇတႃႇသေႇ ၵွပ်ႈသင်လႃႇၼႆ ပေႃးဝႃႈလူင်းလၢႆးမိုဝ်းၵိုတ်းတိုၵ်း NCA ဢုပ်ႇဢူဝ်းၵေႃႈ တိုၼ်းတေလႆႈဢုပ်ႇဢူဝ်းတင်း ၸုမ်းဢူၺ်းလီပွတ်းႁွင်ႇ။ ၵွပ်ႈသင် ၵၢၼ်ၽွမ်ႉႁူမ်ႈ ၸုမ်းဢူၺ်းလီၸဵတ်းၸုမ်းပွတ်းႁွင်ႇလႄႈ ၸုမ်းဢူၺ်းလီၸဵတ်းၸုမ်းပွတ်းၸၢၼ်းၼႆႉ တႃႇတေဝႃႈ တေမီးၼႃႈတီႈဢုပ်ႉပိူင်ႇ ၵတ်းယဵၼ်ၽႂ်မၼ်းၼၼ်ႉ တိုၼ်းမီးလႆႈ။ ၵွပ်ႈပိူဝ်ႈမၢၼ်ႈၼႆႉ မၼ်းမႃးတေမႃးၵဝ်းၼႂ်းၵႄႈၵၢင် ၼႂ်းၸဵတ်းၸုမ်းပွတ်းႁွင်ႇ ၸဵတ်းၸုမ်းပွတ်းၸၢၼ်းၼႆႉ မၼ်းတိုၼ်းဢမ်ႇႁႂ်ႈလီၵၼ်လႆႈၶႃႈ။ ႁိုဝ်ၵေႃႈ တိုၼ်းမီးပၢင်တိုၵ်းၵၼ်ၶိုၼ်ႈမႃးထႅင်ႈ။ ပႂ်ႉတူၺ်း ပေႃးပီႈၼွင်ႉႁဝ်းၶဝ်ဢမ်ႇယုမ်ႇၶႃႈၼႃႇ ပီႈၼွင်ႉၶဝ်ပႂ်ႉတူၺ်းလီလီ။ ၼႂ်းပၢင်တိုၵ်းဢၼ်ၼႆႉ ပဵၼ်ပၢင်တိုၵ်းမၢၼ်ႈယႃႉၼႂ်းၵႄႈၵၢင်။ ၵူၺ်းၵႃႈ ၸုမ်းသိုၵ်းဢၼ်ငိူဝ်ႈၼၼ်ႉ တေပဵၼ်ၸုမ်းသိုၵ်းၸၢဝ်းၶိူဝ်း ၼႂ်းၸုမ်းဢူၺ်းလီပွတ်းႁွင်ႇၸဵတ်းၸုမ်းၼၼ်ႉၶႃႈ။ ဢမ်ႇၸႂ်ႈၸဵတ်းၸုမ်းပွတ်းၸၢၼ်း။ မိူၼ်ၸိူင်ႉၼင်ႇ ၸဵတ်းၸုမ်းပွတ်းၸၢၼ်း ဢၼ်မၢၼ်ႈၵူဝ်သေပိူၼ်ႈသမ်ႉ ၽႂ်လႃႇၼႆ မီးၸုမ်းၸဝ်ႈယွတ်ႈသိုၵ်း။ မိူၼ်ၸိူင်ႉၼင်ႇ ၼႂ်းမိူင်းယၶႅင်ႇၵေႃႈ သမ်ႉတေပဵၼ် ထုၼ်းမျၢတ်ႉၼႆ။ ဢၼ်ၼႆႉ မၢၼ်ႈၵူဝ်ၼႃႇၶႃႈ။ မၢၼ်ႈၵူဝ်သေပိူၼ်ႈ။ ယဝ်ႉၵေႃႈ ၼႂ်းမိူင်းယၶႅင်ႇၼၼ်ႉ ဢမ်ႇမီးသိုၵ်းလၢႆမူႇလၢႆၸုမ်း။ ဢမ်ႇမီးသိုၵ်းလၢႆမူႇလၢႆၸုမ်း ၸိူင်ႉႁိုဝ်လႃႇ။ ထုၼ်းမျၢတ်ႉၼႆၼႆႉ သင်ဝႃႈပဵၼ်ၸုမ်းပျီႇသူႉၸိတ်ႉႁႃႉ သင်သင်ႁႃႉၼႆ မၼ်းတေၽဵဝ်ႈပႅတ်ႈၵမ်းသိုဝ်ႈၶႃႈၼႃႇ။ ပေႃးဝႃႈၵေႃႉလႂ်တူၺ်းမၼ်းလႅပ်ႈပဵၼ်ၸႂ်မၢၼ်ႈၼႆ မၼ်းတိုၼ်းတတ်းပႅတ်ႈၵမ်းလဵဝ်။ မၼ်းတိုၼ်းဢဝ်ႁႅင်းသိုၵ်းႁေၵႂႃႇတတ်းပႅတ်ႈ။ မၼ်းဢမ်ႇမိူၼ်မိူင်းတႆးႁဝ်းၶႃႈ။ မိူင်းတႆးႁဝ်းၶႃႈ ၶၼၢတ်ႇတႆးႁဝ်းၶႃႈ မီးပဵၼ်လၢႆမူႇလၢႆၸုမ်းဢႃႈ။ ၸုမ်းပျီႇသူႉၸိတ်ႉၵေႃႈတႆးဢႃႈ၊ ၸုမ်းသိုၵ်းဝၢၼ်ႈႁႆးၵေႃႈပဵၼ်တႆးဢႃႈ၊ ၸုမ်း RCSS ၵေႃႈပဵၼ်တႆး မီးသီႇၸုမ်းၶႃႈလႃႈ။ ၵမ်းၼႆႉ ပျီႇသူႉၸိတ်ႉၼႃႇ မီးလၢႆၸုမ်းၶႃႈ။ ပျီႇသူႉၸိတ်ႉသမ်ႉ ပျီႇသူႉၸိတ်ႉမၢၵ်ႇၵႅင်းဝႃႈ၊ ပျီႇသူႉၸိတ်ႉဝၢၼ်ႈပၢင်ဝႃႈ၊ ပျီႇသူႉၸိတ်ႉၵႃလိဝႃႈၼေႃႈ၊ ပျီႇသူႉၸိတ်ႉမိူင်းတႆးပွတ်းႁွင်ႇ လႆႈၶဝ်ႈႁူမ်ႈၸွမ်းၸုမ်း SSPP ယဝ်ႉၼႃႇ။ ယဝ်ႉၵမ်းၼႆႉ ဢၼ်ပဵၼ်တႆးႁဝ်းၶႃႈၵူၺ်း ပေႃးမီးပဵၼ်လၢႆၸုမ်းမူတ်းလႃႈ၊ ပျီႇသူႉၸိတ်ႉၵူၺ်း ပေႃးမီးပဵၼ်သၢမ်ၸုမ်းမူတ်းၶႃႈၼႃႇ ၼႂ်းဝၼ်းမိူဝ်ႈၼႆႉ။ သီႇၸုမ်းၵေႃႈ ပႃးၸုမ်း SSPP ဢၼ်ပဵၼ်ပျီႇသူႉၸိတ်ႉမၢၼ်ႈဝႃႈ။ ဢၼ်ဢမ်ႇယွမ်းႁဵတ်းၸွမ်းပျီႇသူႉၸိတ်ႉမၢၼ်ႈသမ်ႉ ၵိုတ်းၸုမ်း RCSS ၸုမ်းလဵဝ်ၵူၺ်းၼႆႉ တႃႇတေသူႈ တႃႇတေတေႃႇသူႈၵႂႃႇၼၼ်ႉၼႆႉ ႁဝ်းဝႃႈဝူၼ်ႉဝႃႈ RCSS မီး 10,000 မိူၼ်ၸိူင်ႉၼင်ႇ ၸုမ်းပျီႇသူႉၸိတ်ႉၼႆႉ တင်းပျီႇသူႉၸိတ်ႉသီႇၸုမ်းၼႆႉၶႃႈၼေႃႈ၊ ပျီႇသူႉၸိတ်ႉသီႇၸုမ်းၼႆႉ ႁဝ်းၶႃႈဝႃႈ ႁႅင်းၵူၼ်းၶဝ်ဢေႇသုတ်းၵေႃႈ မၼ်းၵေႃႈ တေႁူမ်ႈၵၼ်ၼႂ်းသီႇၸုမ်းၼႆႉ တေမီးယူႇ 5,000 ၼႃႇ။ ၵမ်းၼႆႉ ပေႃးႁဵတ်းၸိူင်ႉၼၼ်ယဝ်ႉၼႆ ၵမ်းၼႆႉ ၼႂ်း 5,000 ၼႆႉ တေပဵၼ်တႆးႁဝ်းၶႃႈ ၶိုၼ်းမႃးၶတ်းၶႂႃတႆးႁဝ်းၶႃႈ၊ တေမႃးၶတ်းၶႂႃၸုမ်း RCSS ၼႆ သူၸဝ်ႈတေႁဵတ်းပၼ်တႃႇၽႂ်ၼၼ်ႉ၊ ႁဵတ်းပၼ်တႃႇပုၼ်ႈသုၼ်ႇတူဝ်ၸဝ်ႈၵဝ်ႇႁႃႉ၊ ႁဵတ်းပၼ်တႃႇၵူၼ်းတင်းၼမ်ႁႃႉ၊ ႁဵတ်းပၼ်ႁႂ်ႈမိူင်းတႆးၵတ်းယဵၼ်ႁႃႉၼႆ ၶိုၼ်းဝူၼ်ႉတူၺ်းၵၼ်ၼႆၶႃႈၼႃႇ။ ဢၼ်ၼႆႉ ပဵၼ်ၶေႃႈထတ်းသၢင်ၵူၺ်း။ သင်ဝႃႈပဵၼ်ၶေႃႈၵၢဝ်ႇၼႄၼႆ ဢၼ်ၶႃႈၵၢဝ်ႇၼႄၽိတ်းၵႂႃႇၼၼ်ႉၼႆ တီႈလႂ်ၸုတ်ႈလႂ် သူၸဝ်ႈႁဵတ်းသင်ၼႆ ဢၼ်ၼၼ်ႉၶိုၼ်းသပ်းလႅင်းၼႄလႆႈၶႃႈၼႃႇ။ ဢၼ်ၼႆႉ ၶႃႈၸၢႆးဝၼ်း ယိၼ်းၸူမ်းလႄႈ မႂ်ႇသုင်ၵူႈၵေႃႉၶႃႈ။